မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 14 1 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇ လွင်ႈသိုၵ်းမိူၵ်ႈ ၶူဝ်းၶဵဝ်ၶဝ် ႁဵတ်းႁၢႆႉတေႃႇ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵဵပ်းသိုၵ်းလူၺ်ႈဢမ်ႇၸွမ်းတြႃး ၵူၼ်းမိူင်းၵူၼ်းသိုၵ်းၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မီးလၢႆၶၢဝ်ႇလၢႆလွင်ႈဢိတ်းၶႃႈၼေႃႈ။ မိူဝ်ႈဝႃးၵႂႃႇတၢင်းၸႄႈဝဵင်းလၢႆးၶႃႈ ယဝ်ႉၵေႃႈ ၸႄႈဝဵင်းၵေးသီး မိူင်းၵိုင်ၶႃႈၼေႃႈ။ မိူဝ်ႈၼႆႉၵေႃႈ သုတ်ႉလူင်းမႃးထႅင်ႈဢိတ်းၶႃႈ၊ သုတ်ႉလူင်းမႃးထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၵမ်းၼႆႉ ဢၼ်သုတ်ႉလူင်းမႃးထႅင်ႈဢိတ်းၼိုင်ႈ ၵမ်းၼႆႉ တေပဵၼ်ပွတ်းလႂ်ၼႆၶႃႈၼႃႇ ပီႈၼွင်ႉၶဝ်။ ဢၼ်ၼႆႉၶႃႈ ႁိူဝ်ႉၸွမ်းတႄႉတႄႉဝႃႈဝႃႈ ႁိူဝ်ႉၸွမ်းပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈဢေႃႈ။ ဢမ်ႇၸႂ်ႈႁိူဝ်ႉပုၼ်ႈတႃႇၽႂ်ၶႃႈ၊ ႁိူဝ်ႉၸွမ်းပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ယူႇဝႆႉၼႂ်းမိူင်းတႆးၼၼ်ႉၶႃႈ။ ဢၼ်ၸုမ်းဢၢႆႈၶဵဝ်ဝၢၼ်ႈႁႆးၶဝ် ႁဵတ်းမိူၵ်ႈတေႃႇၵူၼ်းမိူင်းႁဝ်းၶႃႈၼႃႇ။ ဢၼ်ၼႆႉ ၵဝ်ၶႃႈႁိူဝ်ႉတႄႉတႄႉဝႃႈဝႃႈ။ ၵဝ်ၶႃႈတမ်းပႆႇယူႇၼႂ်းၼႃႈတီႈၼၼ်ႉ ၵဝ်ၶႃႈလႆႈယိၼ်းၶၢဝ်ႇ ပီႈၼွင်ႉႁဝ်းၶဝ် လႆႈထုၵ်ႇၺႃးပိူၼ်ႈဝိပ်ႇငႅၼ်း ၵူႈလွင်ႈၵူႈလွင်ႈ လွင်ႈၼႆႉၼႆႉ ၵဝ်ၶႃႈပေႃးႁိူဝ်ႉလႄႈ ၸဵပ်းၸႂ်ၼႃႇယဝ်ႉ။ ၵူၺ်းၵႃႈ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်း RCSS ႁဝ်းၶႃႈ သမ်ႉတေဝႃႈ မီးႁႅင်းသိုၵ်းၼမ်ၵေႃႈဢမ်ႇၸႂ်ႈ၊ ဢမ်ႇမီးႁႅင်းသိုၵ်းၵေႃႈဢမ်ႇၸႂ်ႈ။ ၵူၺ်းၵႃႈ ႁဵတ်းသင်လႄႈ သမ်ႉတေပၼ်ႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ႁၵ်ႉၼႂ်းၸုမ်း RCSS ၼၼ်ႉ တုၵ်ႉၶၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၶႃႈႁိုဝ်ၶႃႈ။ ပေႃးဝႃႈၸုမ်းလႂ်ၵေႃႈယဝ်ႉ ပေႃးဢမ်ႇဢၢၼ်းႁဵတ်းပၼ်တႃႇ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ဝၢင်းၵွင်ႈသေ ပၼ်ပိူၼ်ႈဢုပ်ႉပိူင်ႇလုမ်းလုမ်းၶႃႈလႃႈၼႃႇ။ ၵူၼ်းမိူင်းႁဝ်းၶႃႈ တေဢမ်ႇလႆႈတုၵ်ႉၶ၊ ၵူၼ်းမိူင်းႁဝ်းၶႃႈ တေဢမ်ႇလႆႈၵွတ်းၽၢၼ်လႄႈ ဢိုပ်းယၢၵ်ႇၸိူင်ႉၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်း ဢၼ်ၵဝ်ၶႃႈ ၸၢႆးဝၼ်း ဝူၼ်ႉဝႃႈ ၵူၼ်းမိူင်းတႆးၵေႃႈ တေတုၵ်းယွၼ်း ၸိူင်ႉၼင်ႇၵဝ်ၶႃႈ တုၵ်းယွၼ်းၼႆႉၵူၺ်းဢႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးသူၸဝ်ႈမီးႁႅင်းသိုၵ်းၵေႃႈ ဢၢၼ်းတိုၵ်းပႅတ်ႈတႄႉတႄႉၼႆၵေႃႈ တူပ်းၶႃႈလႃႈ။ ၼႂ်းပီၼႆႉ ပီၼိုင်ႈယဝ်ႉပီၼိုင်ႈ ပီၼိုင်ႈယဝ်ႉပီၼိုင်ႈ ပေႃးႁဝ်းတေမႃးထတ်းတူၺ်းလီလီၼႆ မၼ်းၵေႃႈ ပဵၼ်တၢင်းၽိတ်းၽႂ်လႃႇၼႆ ပဵၼ်တၢင်းၽိတ်းတင်းသွင်ၽၢႆႇၶႃႈ။ ၶဝ်ၶႃႈမႃးတူၺ်းၸွမ်း ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လႆႈတုၵ်ႉၶယူႇၼႆႉၼႆႉ ဢမ်ႇၸႂ်ႈဝႃႈ ပေႃႈမႄႈၶဝ် ပီႈၼွင်ႉၸိူဝ်ႉၶိူဝ်းၶဝ် ဢၼ်လုၵ်ႈလၢင်းၵၢင်တဝ်ႈၶဝ် လႆႈမႃးယူႇဝႆႉၼႂ်းတပ်ႉသိုၵ်းႁေ မႃးႁဵတ်းၶီႈၶႃႈၽူႈဢွၼ်ႁူဝ် ဢၼ်မႃးႁဵတ်းၶီႈၶႃႈၽူႈဢွၼ်ႁူဝ်ယူႇၼၼ်ႉၼႆႉ တေႁႂ်ႈၶဝ်ယုမ်ႉၶူဝ်လႆႈယူႇႁႃႉ။ ဢမ်ႇၼၼ် တေႁႂ်ႈပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶဝ် ႁွင်ႉႁႆႈ ၶဝ်မႃးႁဵတ်းၶီႈၶႃႈၵူၼ်းလူင်ၼၼ်ႉႁေ ၸုၵ်းႁေပႂ်ႉတူၺ်းႁႃႉၼႆ ၵဝ်ၶႃႈၶႂ်ႈႁူႉၵႄႈ။ ပေႃးဝႃႈ ၵၢၼ်ၸိူဝ်းၼႆႉ ပဵၼ်ၸိူင်ႉႁိုဝ်မႃး၊ ၵၢၼ်ၸိူဝ်းၼႆႉ ပဵၼ်ၸိူင်ႉၼၼ်မႃး၊ ပေႃးႁဝ်းႁႃးထတ်းသၢင်ၼိူဝ်ၵၼ် ပေႃးၼႆၸိုင် ၵဝ်ၶႃႈႁၼ်ထိုင်ဝႃႈ ၽႂ်ၵေႃႈ တိုၼ်းတေဢမ်ႇၵျိူၵ်ႈ ဢၼ်ၵဝ်ၶႃႈ ၸၢႆးဝၼ်း လၢတ်ႈယူႇၼႆႉ။ ပေႃးဝႃႈပဵၼ်ၵႂႃႇ ပဵၼ်မႃးၸိူင်ႉၼၼ် ၸိူင်ႉၼႆယဝ်ႉဢေႃႈ။ ၽိူဝ်ႇဝႃႈ ၵဝ်ၶႃႈတေလၢတ်ႈၵႂႃႇယဝ်ႉၼႆ ၵူၼ်းမိူင်းၼၼ်ႉ မၼ်းတုၵ်ႉၶတၢၼ်ႇႁိုဝ် ၵိၼ်းၸႂ်တၢၼ်ႇႁိုဝ် ၶဝ်ဢမ်ႇမိုၼ်းတႃႁၼ်ၽႂ်ယဝ်ႉ။ လိူဝ်သေဝႃႈ ၵူၼ်းဢွၵ်ႇၶၢဝ်ႇၼၼ်ႉ တေပွင်ႇၶၢဝ်ႇ ႁႂ်ႈၵူၼ်းတင်းၵမ်ႇၽႃႇ ႁိုဝ် ၵူၼ်းတင်းဝၢၼ်ႈတင်းမိူင်းၼႆႉ ပေႃးလႆႈႁူႉလႆႈႁၼ် ၸွတ်ႇတူဝ်ႈၵၼ်ၵႂႃႇၼၼ်ႉၼႆႉ ၶဝ်ဢမ်ႇၸၢင်ႈမိုၼ်းတႃႁၼ်ၽႂ်ၶႃႈ။ မိူၼ်ၸိူင်ႉၼင်ႇ ၸႂ်ယႂ်ႇၸုမ်း RCSS ၵေႃႈ သမ်ႉမီးၸုမ်းလဵဝ်၊ မိူၼ်ၸိူင်ႉၼင်ႇ ၸႂ်ယႂ်ႇၸုမ်းပျီႇသူႉၸိတ်ႉၵေႃႈ သမ်ႉဢမ်ႇၸွတ်ႇတူဝ်ႈလႆႈ မိူင်းတႆး။ လိူဝ်သေဝႃႈ ၸႂ်ယႂ်ႇပိုင်ႈဢိင် ၸုမ်းၶူဝ်းၶဵဝ် SSPP တေဢဝ်ႁူဝ်မိူင်းတၢင်းႁွင်ႇ မႃးပွင်ႇႁူဝ်မိူင်းတၢင်းၸၢၼ်းၼႆႉၵေႃႈ ဢမ်ႇၸႂ်ယႂ်ႇလႆႈသေဢိတ်း။ ဢၼ်ဢမ်ႇၸႂ်ယႂ်ႇလႆႈသေဢိတ်းၼႆႉ ပဵၼ်ၸုမ်းၶူဝ်းၶဵဝ်ၼႆႉၶႃႈ။ ပဵၼ်သိုၵ်း SSPP ၶူဝ်းၶဵဝ်ၼႆႉ ၵမ်းသိုဝ်ႈၶႃႈ။ ဢွၼ်ဢဝ်ဝႃႉ သိုၵ်းဝႃႉ UWSA ပၢင်သၢင်း၊ ဢွၼ်ဢဝ်သိုၵ်းဝႃႉ UWSA မိူင်းတူၼ် ၸုမ်း 318 ပၢင်သၢင်း ၸုမ်း 171 မိူင်းတူၼ် မႃးယႃႉ မႃးတဝ် မႃးၵဝ်း ယူႇၼႂ်းမိူင်းတႆးၼႆႉ။ ႁဵတ်းၸိူင်ႉၼၼ်ယဝ်ႉ ပၢၼ်သိုပ်ႇပၢၼ် ပီသိုပ်ႇပီ ဢမ်ႇႁၼ်သင်လီမႃးလႆႈသေပွၵ်ႈ။ ၵူၼ်းမိူင်းတႆး ဢၼ်လႆႈတုၵ်ႉၶ ၵူၼ်းမိူင်းတႆး ဢၼ်လႆႈယၢပ်ႇၽိုတ်ႇ ၵူၼ်းမိူင်းတႆး ဢၼ်လႆႈၵိၼ်းၸႂ် ဢၼ်ၼႆႉ သမ်ႉမႃးၵဵပ်းဢဝ်လုၵ်ႈလၢၼ်ၶဝ်ၵႂႃႇယူႇတိၵ်းတိၵ်းၼႆ ၵဝ်ၶႃႈဝူၼ်ႉဝႃႈ ၵၢၼ်သိုၵ်းၵၢၼ်မိူင်းၼႆႉ ပၼ်ပိူၼ်ႈဢုပ်ႉပိူင်ႇၵႂႃႇလုမ်းလုမ်း ႁဵမ်လီၶႃႈႁႃႉ။ ၵူၼ်းမိူင်းတေတၢႆၵေႃႈယဝ်ႉၶဝ်လႃႈ၊ ၵူၼ်းမိူင်းတေဢိုပ်းၵေႃႈယဝ်ႉၶဝ်လႃႈ၊ ပေႃးမီးသိုၵ်းၸိူဝ်းသူၼႆႉယူႇ ၵူၼ်းမိူင်းတေၸၢင်ႈယူႇၵတ်းယဵၼ်ယူႇယဝ်ႉ ၶဝ်ဝႃႈတႄႉၼႃႇ၊ တေၸၢင်ႈၵတ်းယဵၼ်ယူႇ ၵဝ်ၶႃႈဝႃႈတႄႉ။ ပေႃးဝႃႈပဵၼ်ၸိူင်ႉၼႆၸိူင်ႉၼၼ်မႃး ၼႆ သမ်ႉဝႃႈ ပေႃးသူဢမ်ႇႁဵတ်းၵေႃႈ သူဢမ်ႇလူဝ်ႇလၢတ်ႈဢဝ် ၶၢဝ်ႇငၢဝ်းသင်သင်ၸိူဝ်းၼႆႉ ဝၢၼ်ႈလႂ်မိူင်းလႂ် ဢမ်ႇမီးၶၢဝ်ႇမီးငၢဝ်းၼၼ်ႉၼႆ ပဵၼ်လွင်ႈဢၼ်ပဵၼ်မိူင်းဢၼ်ၸၼ်ႉတႅမ်ႇ ၵူၼ်းၶိူဝ်းဢၼ်ၸၼ်ႉတႅမ်ႇ ၸွင်ႇႁူႉၶႃႈ ၵူၼ်းၶိူဝ်းဢၼ်ၸၼ်ႉတႅမ်ႇၼၼ်ႉ ၵွပ်ႈပိူဝ်ႈဝႃႈ မၼ်းလူဝ်ႇၸႂ်ႉဢႃႇၼႃႇတၢင်းမိူၵ်ႈမၼ်းလႄႈ ႁဵတ်းတိုၵ်းႁဵတ်းတၼ်တေႃႇၵူၼ်းမိူင်းယူႇတိၵ်းတိၵ်းလႄႈ မၼ်းဢမ်ႇၶႂ်ႈမီးၵူၼ်းဢွၵ်ႇၶၢဝ်ႇ၊ မၼ်းဢမ်ႇၶႂ်ႈမီးၵူၼ်းဢၼ်ႁူႉၶၢဝ်ႇႁူႉငၢဝ်းသေ လၢတ်ႈၼႄၶဝ်ၸိူဝ်းၼၼ်ႉ။ မၼ်းၶႂ်ႈၸႂ်ႉဢႃႇၼႃႇ ၵႅၵ်ႉၵႅၵ်ႉၸိူင်ႉၼႆ ႁဵတ်းၵႂႃႇၵူၺ်းၼႂ်းဢႃႇၼႃႇမၼ်းၼၼ်ႉ။ ၵဝ်ၶႃႈပဵၼ်ၵူၼ်းမိူင်းၼႆႉ ၵဝ်ၶႃႈဢမ်ႇလႆႈၵႂႃႇယွၼ်းၵိၼ်ၶဝ်ႈတပ်ႉသိုၵ်း။ ဢၼ်လၢတ်ႈဝႃႈ ၵမ်ႈပႃႈၼမ် ဢၼ်ၵဝ်ၶႃႈလႆႈယိၼ်းမႃးၸိူဝ်းၼၼ်ႉ ဢၼ်ၵႃႈပူၼ်ႉၶိုၼ်းပလၢင်ႇမႃးၼၼ်ႉ ၵွပ်ႈသင် သူၸိူဝ်းၼႆႉ ယူႇႁႄႉလၢတ်ႈၵူၺ်းၼႃႇ သူဢမ်ႇမႃးႁဵတ်းလူးၼႆ ဢၼ်ၼၼ်ႉၼႃႇ ၵႂၢမ်းၶေႃႈၼႆႉ ၵဝ်ၶႃႈဢမ်ႇၶႂ်ႈယိၼ်းသေဢိတ်း။ ဢၼ်ပိူၼ်ႈႁဵတ်းၼၼ်ႉ တႃသူဢမ်ႇႁၼ်၊ ဢၼ်ပိူၼ်ႈလၢတ်ႈၼၼ်ႉ သူသမ်ႉဝႃႈပဵၼ်လွင်ႈၽိတ်းယူႇတိၵ်းတိၵ်း။ ၵဝ်ၶႃႈၵေႃႈဢမ်ႇႁူႉတီႈပွင်ႇမၼ်းဝႃႈ ၵၢၼ်တႆးၼႆႉ ႁဵတ်းႁႂ်ႈတႆးၽၢၼ်ႁႃႉ၊ ႁဵတ်းႁႂ်ႈတႆးတၢႆႁႃႉ၊ ႁဵတ်းႁႂ်ႈတႆးၶိုၼ်ႈယႂ်ႇႁႃႉၼႆ သၢမ်လွင်ႈၼႆႉ ၵဝ်ၶႃႈဢမ်ႇပႆႇႁၼ်တႆးႁဝ်းႁဵတ်းသင်လႆႈမဵဝ်းၶႃႈ။ ဢၼ်ႁၼ်တႄႉ ႁဵတ်းႁႂ်ႈတႆးတၢႆ ႁဵတ်းႁႂ်ႈတႆးၽၢၼ် ႁဵတ်းႁႂ်ႈတႆးဢိုပ်းၼၼ်ႉတႄႉ ၵဝ်ၶႃႈႁၼ်မႃးတႂ်ႈတႃယဝ်ႉၶႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ပီႈၼွင်ႉၶဝ်ၶိုၼ်းၵႂႃႇတူၺ်းၶႃႈ။ မိူၼ်ၸိူင်ႉၼင်ႇ ၸုမ်း RCSS ၵေႃႈ ပေႃးႁဝ်းမႃးတူၺ်း လွင်ႈၶိုၵ်ႉၶႅမ်ႉ လွင်ႈပၢင်တိုၵ်း သိုၵ်းသိူဝ်ဢွင်ႇပေႉ တီႈၼၼ်ႈတီႈၼႆႈ ၼႆတႄႉ လီယုၵ်ႉယွင်ႈၵမ်ႉထႅမ်ၶႃႈ။ ၵူၺ်းၵႃႈ ယုၵ်ႉယွင်ႈၵမ်ႉထႅမ်ၵေႃႈ ၼိုင်ႈ ၵူၼ်းမိူင်းပၼ်ႁႅင်းၸုမ်း RCSS ၵႃႈႁိုဝ် ဝၢၼ်ႈၼၼ်ႉၵေႃႈ တိုၼ်းတေႁၢမ်းၼမ်ၵႃႈၼၼ်ႉၶႃႈ။ ၵွပ်ႈသင်လႄႈ ႁၢမ်းမၼ်းၼၼ်ႉၼႃႇ ၵူၼ်းပၼ်ႁႅင်းၼၼ်ႉ ယူႇၸမ်ၽူႈၶဵၼ် ၵူၼ်းဢၼ်တေၸွႆႈၵႅတ်ႇၶႄပၼ် ပေႃႈမႄႈၵူၼ်းမိူင်း ဢၼ်ၵမ်ႉထႅမ်ပၼ်ႁႅင်းၼၼ်ႉ သမ်ႉယူႇၵႆ။ သင်ဝႃႈၵဝ်ၶႃႈႁၼ်ထိုင်ဝႃႈ သင်ဝႃႈၸုမ်းသိုၵ်းၶူဝ်းၶဵဝ် SSPP ႁၼ်ထိုင်ဝႃႈ ၸုမ်း RCSS ပိူၼ်ႈပေႉၵိၼ်ၵူၼ်းမိူင်း ဢၼ်ၵမ်ႉထႅမ်ပၼ်ႁႅင်း RCSS ၼၼ်ႉၼႆ ၸုမ်းၼႆႉဢႃႈၼႆ ၵႂႃႇပေႉၵိၼ်ၵူၼ်းမိူင်းၵႃႈၼၼ်ႉတီႈၼႆႈၼႆ ပေႃး RCSS ၸႂ်ႉႁႅင်းၵူၼ်းႁေ ၵႂႃႇၽဵဝ်ႈပႅတ်ႈၸုမ်းၼၼ်ႉၼႆ တိုၼ်းဢမ်ႇမီးၽႂ်ႁတ်းၽဵဝ်ႈ တိုၼ်းဢမ်ႇမီးၽႂ်ႁတ်းမတ်ႉ တိုၼ်းဢမ်ႇမီးၽႂ်ႁတ်းတီႉ ၸႃႉဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းသိုၵ်းၶူဝ်းလၢႆး ဢၼ်ဝႃႈၼၼ်ႉ တိုၼ်းမီးၶႃႈ။ ၵွပ်ႈပိူဝ်ႈၼႂ်းဝၼ်းမိူဝ်ႈၼႆႉ ၵွပ်ႈသင်လႄႈ ၶဝ်ႁတ်းႁဵတ်းတၢၼ်ႇၼႆႉလႃႇၼႆ ၵွပ်ႈပိူဝ်ႈ RCSS ၼၼ်ႉ ဢမ်ႇႁဵတ်းသင်ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁၼ်ထိုင်ဝႃႈ ဢဝ်ၶေႃႈဢၢင်ႈဝႃႈ ႁဝ်းတႆးၼင်ႇၵၼ်ၼႃႇ ႁဝ်းပဵၼ်တႆးၼင်ႇၵၼ် ႁဝ်းဢမ်ႇၶႂ်ႈႁဵတ်းၼႆ။ ဢၼ်ၼႆႉ ၵွပ်ႈပိူဝ်ႈဝႃႈ RCSS ၼႆႉ လွင်ႈဝႃႈပဵၼ်ၵူၼ်းၸၢဝ်းၶိူဝ်းလဵဝ် ၵူၼ်းၼႂ်းၽႅၼ်ႇလိၼ်ၵေႃႈ ဢမ်ႇႁဵတ်းၼၼ်ႉလႄႈ ၶဝ်ၸင်ႇလႆႈၸႂ် ပေႉၵိၼ်ၵူၼ်းမိူင်းယူႇ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ပီႈၼွင်ႉၶဝ် ၶိုၼ်းၵႂႃႇဝူၼ်ႉတူၺ်းလႄႈ လွင်ႈတၢင်းၸိူဝ်းၼႆႉ ဢၼ်ၶဝ်မိပ်ႇငႅၼ်းလႄႈ ဢဝ်ၵူၼ်းတၢႆယူႇ ၼႂ်းဝၼ်းမိူဝ်ႈၼႆႉၼႆႉ ၶဝ်ၼႄဝႃႈ ပဵၼ်ၵူၼ်း RCSS ဢႃႈလႄႈ ၵူၺ်းၵႃႈ RCSS သမ်ႉဢမ်ႇၶိုၼ်းသင်ႇသွၼ်ပၼ်ၶဝ်ႁႃႉ။ ၸဝ်ႈၸႄႈဝဵင်းၵေႃႉၼႆႉ ၸိုဝ်ႈမၼ်းၵႃႈၼႆႉ ႁိူၼ်းမၼ်းၵႃႈၼႆႉ တီႈလုၵ်ႈမေးမၼ်းယူႇၵႃႈၼႆႉၼႆ RCSS ၶဝ်ဢမ်ႇႁူႉၶႃႈ။ တၢင်းလႅတ်းသူၸဝ်ႈၼၼ်ႉ မီးၵႃႈၼၼ်ႉၵူၺ်းႁႃႉ။ မိူဝ်ႈၶဝ်ႁဵတ်းတေႃႇၵူၼ်းမိူင်း သူမီးၵွင်ႈ သူမီးၵၢင်ႇ ၵူၼ်းမိူင်းသႂ်ႇၶွၼ်ႇသႂ်ႇၶဝ်ႈ ၵမ်ႉထႅမ်ပၼ်ႁႅင်းသူၼၼ်ႉ တေဢမ်ႇၸွႆႈထႅမ်သင်ၵူၼ်းမိူင်းၶႃႈၼႆ။ ဢၼ်ၼႆႉၵေႃႈ ၶႃႈၶႂ်ႈထၢမ်တူၺ်း ၼႂ်းၸုမ်း RCSS ၽွင်ႈၶႃႈ။ ၵၢၼ်မိူင်းၵၢၼ်သိုၵ်း ဢၼ်ဝႃႈၼႆႉ တေပၼ်ပိူၼ်ႈပေႉၵိၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢၼ်ဢမ်ႇႁူႉၶီႈၵႆႇၼမ်ႉမၢၵ်ႇသင်ၼၼ်ႉႁႃႉ။ ၶႃႈၶႂ်ႈဝႃႈၸိူင်ႉၼႆဢႃႈ မၢင်ၵမ်းၼႆႉၼႃႇ တူၺ်းၶႃႈလႃႈ။ လွင်ႈတၢင်းဢၼ်ဝႃႈ တီႈၼၼ်ႈ တီႈၼႆႈ ပဵၼ်ၸိူင်ႉၼၼ် ပဵၼ်ၸိူင်ႉၼႆ ၵဝ်ၶႃႈမႃးထတ်းတူၺ်း မိူၼ်ၸိူင်ႉဝႃႈ RCSS ၵေႃႈ ပေႃးႁဝ်းမႃးထွမ်ႇတူၺ်းၵႂၢမ်းလၢတ်ႈၶဝ်ၼႆႉ ၵတ်ႉၶႅၼ်ႇၶႃႈ။ ၵူၺ်းၵႃႈ ပေႃးၵဝ်ၶႃႈမႃးတူၺ်းၶိုၼ်းတၢင်းႁဵတ်းၼႆႉ ပႆႇတဵမ်တီႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းတုၵ်ႉၶယွၼ်ႉၽႂ်ၼႆ တုၵ်ႉၶယွၼ်ႉ RCSS ၵေႃႈဝႃႈလႆႈၶႃႈ။ ၵွပ်ႈပိူဝ်ႈသင်လႄႈ ၵူၼ်းပၼ်ႁႅင်း RCSS ၼၼ်ႉ ၽၢႆႇ SSPP ၶူဝ်းၶဵဝ်ၶဝ်ၼၼ်ႉ မိပ်ႇငႅၼ်းပေႉၵိၼ်လူလၢႆ ႁႅမ်တၢႆမႃးၼႆႉ ၼပ်ႉႁူဝ်ႁဵင်မၼ်းယဝ်ႉၶႃႈ ၼႃႈ။ ၵူၺ်းၵႃႈ RCSS ၶဝ်ႁူႉၶႃႈ ၸုမ်းလႂ်ပဵၼ်ၸုမ်းလႂ် ၵေႃႉလႂ်ပဵၼ်ႁူဝ်ၼႃႈမၼ်းၼႆႉ RCSS ၶဝ်ႁူႉၶႃႈ။ ၵူၺ်းၵႃႈ ၵဵပ်းမၼ်းဝႆႉႁဵတ်းသင်ၶႃႈလႃႇ။ ပၼ်ႁႂ်ႈမၼ်းႁူၵ်ႉၽႅၼ်ႇလိၼ် ပႆ ပွႆႇႁႂ်ႈမၼ်းႁႅမ် ၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင်ၼၼ်ႉ တၢႆယူႇတိၵ်းတိၵ်းၶႃႈၼႆ။ ဢၼ်ၼႆႉ RCSS ၶဝ်ပႆႇႁဵတ်း တဵမ်တဵမ်ထူၼ်ႈထူၼ်ႈၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးသူတိုၵ်ႉဝႃႈ ပဵၼ်ၵူၼ်းၸၢဝ်းၶိူဝ်းလဵဝ်ၵၼ်ၼႆ လွႆတႆးလႅင်းၼႆႉၵေႃႈ ဢမ်ႇလူဝ်ႇတၢင်ႇႁဝ်းၶႃႈ ၼႃႈ။ လွႆတႆးလႅင်းၵေႃႈ ဢမ်ႇလူဝ်ႇတၢင်ႇႁဝ်း တေဝႆႉႁႂ်ႈမၼ်းၶႃႈ ဝႆႉႁဵတ်းပၢႆးမၢၵ်ႈမီးၵူၺ်းၶႃႈၼႆ။ ၽႂ်ဢမ်ႇႁတ်းထတ်း ၵဝ်ၶႃႈတေထတ်း၊ ၽႂ်ဢမ်ႇႁတ်းလၢတ်ႈ ၵဝ်ၶႃႈတေလၢတ်ႈ။ ႁဝ်းပဵၼ်ၵူၼ်းၼင်ႇၵၼ် တႄႇႁူဝ်မိူင်းတၢင်းႁွင်ႇ မႃးထိုင်ႁူဝ်မိူင်းတၢင်းၸၢၼ်းၼႆႉ ၵူၼ်းဢၼ်ၶႂ်ႈၸွႆႈၵမ်ႉထႅမ် RCSS ၼၼ်ႉ မီးႁႃႉၼႆ မီးၼမ်ၼႃႇၶႃႈ။ ၵူၺ်းၵႃႈ သမ်ႉသုတ်ႉပၼ် ထွႆပႅတ်ႈ သုတ်ႉပၼ် ထွႆပႅတ်ႈ သုတ်ႉပၼ် ထွႆပႅတ်ႈၼႆလႄႈ ၵူၼ်းဢၼ်တႃႇတေၸွႆႈၵမ်ႉထႅမ် RCSS ၼႆႉ ႁႅင်းၸႂ်တူၵ်းၶႃႈ။ ဢမ်ႇဝႃႈၵူၼ်းတႃႇတေၵမ်ႉၸွႆႈၶႃႈ၊ ဢမ်ႇဝႃႈၵူၼ်းသိုၵ်းႁၢၼ်ၶႃႈ၊ ႁႅင်းၸႂ်တူၵ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၽူႈဢွၼ်ႁူဝ်ႁဵတ်းသင်ယူႇ၊ တေဢဝ်ၵၢၼ်မိူင်းဢုပ်ႇႁႃႉ၊ တေဢဝ်ၵၢၼ်သိုၵ်းဢုပ်ႇႁႃႉၼႆ ပေႃးၶဝ်ႈမႃးထွမ်ႇ ၸဝ်ႈႁူဝ်ပဝ်ႈလူင်ဝႃႈ ဢဝ်ၵၢၼ်သိုၵ်းဢုပ်ႇ ဢဝ်ၵၢၼ်မိူင်းဢုပ်ႇ ဢဝ်ပၢႆးသိုၵ်းတိုၵ်း။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၼႂ်းၼႃႈတီႈသူၸဝ်ႈယၢမ်ႈယူႇထၢင်ႇသဝ်းမႆႈ ပီႈၼွင်ႉၸိူဝ်ႉၶိူဝ်း လုၵ်ႈလၢင်းၵၢင်တဝ်ႈပိူၼ်ႈ ဢၼ်မႃးႁပ်ႉထမ်းၵၢၼ်ၼႂ်းတပ်ႉသိုၵ်း RCSS ၼႆႉ ထုၵ်ႇၸုမ်းသိုၵ်းၶူဝ်းၶဵဝ် ပေႉၵိၼ်လူလၢႆယူႇ ၼႂ်းဝၼ်းမိူဝ်ႈၼႆႉ သူၸဝ်ႈပေႉတူၺ်းလႆႈၶႃႈဢေႈ။ သူၸဝ်ႈဢမ်ႇဢီးလူၶဝ်ႁႃႉ။ သင်ဝႃႈပိူၼ်ႈမႃးမတ်ႉၵႂႃႇ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶဝ်ဢႃႈ တီႉၺွပ်းပေႃႉထုပ်ႉၸႅတ်ႈထၢမ် ဢၼ်မီးလုၵ်ႈလၢင်းၵၢင်တဝ်ႈ ပဵၼ်ၸုမ်းသိုၵ်းၶူဝ်းလၢႆး ဢၼ်ပိူၼ်ႈၺွပ်းၵႂႃႇၸိူဝ်းၼၼ်ႉ သူၸဝ်ႈပေႉတူၺ်းလႆႈဢေႈ၊ မၼ်းၸႂ်ႈၸိူဝ်ႉၶိူဝ်းသူၶႃႈ။ ပေႃးၵဝ်ၶႃႈထၢမ်ၸိူင်ႉၼႆ သူၸဝ်ႈၵေႃႈ သမ်ႉတေဢမ်ႇပေႃးၸႂ်ၼိူဝ်ၵဝ်ၶႃႈ။ ဢမ်ႇပေႃးၸႂ်ၵေႃႈ ဢမ်ႇပဵၼ်သင်ၶႃႈ။ ၵဝ်ၶႃႈပဵၼ်ၵူၼ်းမိူင်း။ ၼႂ်းဝၼ်းမိူဝ်ႈၼႆႉ ပေႃးၵဝ် ဢၼ်ၵဝ်ၶႃႈၶႂ်ႈႁၼ်လႄႈ ၵူၼ်းမိူင်းၶႂ်ႈႁၼ်ၼၼ်ႉ ပေႃးဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းတီႈၼႆႈ ထုၵ်ႇၶဝ်ၶီႇၼဵၵ်းတဵၵ်းတဵင် မိပ်ႇငႅၼ်း ႁဵတ်းၸိူင်ႉၼၼ်ၸိူင်ႉၼႆၼႆႉ ဢမ်ႇလူဝ်ႇၸႂ်ႉႁႅင်းသိုၵ်းၼမ်ၶႃႈ။ ပေႃးဝႃႈဢဝ်တၢင်းၵတ်ႉၶႅၼ်ႇဝႃႈ ပေႃးၼႆၸိုင် ၵဝ်ၶႃႈဝႃႈ ယုၵ်ႉယွင်ႈဝႃႈၼႃႇ ၼႂ်းၸုမ်း RCSS ၼႆႉ ၵတ်ႉၶႅၼ်ႇ။ ၵူၺ်းၵႃႈ ပေႃးႁၼ်ပိူၼ်ႈမႃးပေႉၵိၼ်ၵူၼ်းမိူင်းႁေ လူလၢႆၵူၼ်းမိူင်းႁေ ၸုမ်း RCSS ၶဝ်သမ်ႉ ၸုၵ်းၵႂၢတ်ႇၵႆႇ ပႂ်ႉတူၺ်းမိူဝ်ႈၶဝ်တၢႆယူႇၼၼ်ႉတႄႉ ၵဝ်ၶႃႈဝႃႈ ဢမ်ႇပိူင်ႈၵၼ်တင်းၸုမ်းၶူဝ်းၶဵဝ် SSPP ၼႂ်းဝၼ်းမိူဝ်ႈၼႆႉၶႃႈယဝ်ႉ။ ပေႃးႁဝ်းမႃးတူၺ်းၸိူင်ႉၼႆ ၽႂ်တေဝႃႈၸိူင်ႉႁိုဝ်ၵေႃႈဝႃႈၶႃႈ။ ငဝ်းလၢႆးဢၼ်ပဵၼ်တႄႉမီးတႄႉၼၼ်ႉၼႆ ၵူၼ်းသိုၵ်း SSPP သိုၵ်းၶူဝ်းၶဵဝ်ၼႆႉ ႁဵတ်းမိူၵ်ႈတေႃႇၵူၼ်းမိူင်းၸိူင်ႉႁိုဝ်ၼႆ RCSS ဢမ်ႇႁူႉႁႃႉ RCSS ဢမ်ႇႁၼ်ႁႃႉၼႆ ႁၼ်ၶႃႈဢေႃႈ။ ႁၼ်ၶႃႈဢေႃႈ။ ၵူၺ်းၵႃႈ ႁဵတ်းသင်လႄႈ ႁဝ်းသမ်ႉတေၵွတ်ႇၵႆႇပႂ်ႉတူၺ်းမိူဝ်ႈၶဝ်တၢႆႁႃႉ၊ ဢမ်ႇၼၼ် တေၵွတ်ႇၵႆႇပႂ်ႉတူၺ်းမိူဝ်ႈၶဝ်ထုၵ်ႇၽႅၼ်ႁေ ယၢင်ႈၾႆးႁႃႉ၊ ဢမ်ႇၼၼ် တေၸုၵ်းၵွတ်ႇၵႆႇပႂ်ႉတူၺ်းမိူဝ်ႈပိူၼ်ႈယိုဝ်းၶဝ်တၢႆၼၼ်ႉႁႃႉ။ ဢၼ်ၼႆႉပဵၼ်ႁႅင်းၸႂ်ၶွင်ပေႃႈမႄႈပီႈၼွင်ႉၵူၼ်းမိူင်း သမ်ႉၵွတ်ႇၵႆႇပႂ်ႉတူၺ်းႁဵတ်းၼႆတႄႉ ၵဝ်ၶႃႈဝႃႈ မၼ်းၵေႃႈဢမ်ႇတၢင်ႇၵၼ် ဢမ်ႇပိူင်ႈၵၼ်သင်တင်း ဢၢႆႈလိူင်ႇၶူဝ်းၶဵဝ်ၶဝ်ၶႃႈယဝ်ႉၼေႃႈ။ လွင်ႈၸဵပ်းၼႆႉ မၼ်းဢွၵ်ႇမႃးတီႈၸႂ်ၶႃႈဢေႃႈ ၼႃႈ၊ လွင်ႈၸဵပ်းၼႆႉ မၼ်းဢွၵ်ႇမႃးတီႈၸႂ်ၶႃႈ။ ဢၼ်တီႈဝႃႈ ၵူၼ်းမိူင်းႁဝ်းၺႃးယဝ်ႉ သူၸဝ်ႈၵေႃႈႁူႉယူႇဝႃႈ ဢၢႆႈၼၼ်ႉဢၢႆႈၼႆႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶိုၼ်းမႃးၶုတ်းၶူၼ်ႉဝူၼ်ႉၶိုၼ်းတၢင်းလင်ၼၼ်ႉ မၼ်းမီးႁႅင်းၵူၼ်းၼမ်ၵႃႈႁိုဝ်ၵေႃႈ သူၸဝ်ႈတင်းဢဝ်လႆႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ႁဵတ်းသင်သူသမ်ႉ ၸုၵ်းၵွတ်ႇၵႆႇပႂ်ႉတူၺ်း ၸုမ်းၶူဝ်းၶဵဝ် SSPP ၼၼ်ႉ ဢဝ်ၵူၼ်းမိူင်းတၢႆယူႇတိၵ်းတိၵ်းၶႃႈလႃႇ။ မိပ်ႇငႅၼ်းၵူၼ်းမိူင်းယူႇတိၵ်းတိၵ်းၶႃႈလႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးထႅင်ႈ ၼႂ်းၸႄႈဝဵင်းထုင်ႉပူင်းၶႃႈ။ ၼႂ်းၸႄႈဝဵင်းထုင်ႉပူင်း ၶူဝ်းၶဵဝ် ၸႄႈဝဵင်း မၢႆ 37 ၸဝ်ႈၽူဝ်းဢွင်ႇ ႁႃၺွပ်းၵူၼ်းၼႂ်းထုင်ႉ မိူင်းပဵင်း ၸႄႈဝဵင်းႁူဝ်ပူင်းၵူႈဝၼ်း ႁႃတီႉၺွပ်းၼႂ်းဝၢၼ်ႈ ဢမ်ႇႁၼ်ၵႂႃႇတီႉၺွပ်း ၸွမ်းၼႃးၸွမ်းသူၼ် ၶဝ်ႈၵၢပ်ႇ ၵူႈဝၼ်းၶႃႈယဝ်ႉၶႃႈ။ လႆႈၵႂႃႇၵူၼ်းဝၢၼ်ႈၼွင်ယႃႈသႆး သၢမ်ၵေႃႉ၊ ၵူၼ်းဝၢၼ်ႈၼွင်မွၼ်း သၢမ်ၵေႃႉ ဢမ်ႇပွႆႇမႃးၶိုၼ်း။ ဢၼ်ဢဝ်ၵႂႃႇၼၼ်ႉ ပဵၼ်ၵူၼ်းလုၵ်ႈၸၢႆးၵေႃႉလဵဝ် သမ်ႉပဵၼ်ၼႃႈႁိူၼ်း ထၢမ်ၵူၺ်း ၵူႈၵေႃႉၶႃႈ။ ၼႂ်းထုင်ႉမိူင်းပဵင်း ႁဝ်းၶႃႈၼႆႉ ဢွၼ်ၵၼ်ပၢႆႈ ဝၢၼ်ႈပေႃးယဵၼ်ၸမ်ႁၢမ်း ဝၢၼ်ႈပေႃးယဵၼ်ၸမ်ႁၢမ်းယဝ်ႉၶႃႈ။ ပီႈၸၢႆးဝၼ်း ၸွႆႈဢွၵ်ႇၶၢဝ်ႇပၼ် ႁႂ်ႈဢၢႆႈၶဵဝ်လႄႈ ၽူႈမိူၵ်ႈမႆႈၶဝ်ၸိူဝ်းၼၼ်ႉ ႁႂ်ႈပေႃးလႆႈႁူႉ။ မိူၼ်ၸိူင်ႉၼင်ႇဝႃႈ ၼႂ်းၼႃႈတီႈၸိူဝ်းၼႆႉ မီးၸွမ်းၸုမ်း RCSS ၵေႃႈမီးယူႇ။ ၵူၺ်းၵႃႈ ၼႂ်းၼႃႈတီႈ RCSS ၼၼ်ႉ ဢမ်ႇပေႉၵိၼ်ၵူၼ်းမိူင်း၊ ဢမ်ႇဢထမ်ႇမတဵၵ်းတဵင်ၵူၼ်းမိူင်း။ ၵူၺ်းၵႃႈ ဝၢၼ်ႈႁိမ်းႁွမ်း ဢၼ်ၶဝ်ၸဝ်ႈဢမ်ႇၶဝ်ႈၵႂႃႇထိုင်လႆႈၼၼ်ႉ ထုၵ်ႇၸုမ်းၶူဝ်းၶဵဝ် SSPP မိပ်ႇငႅၼ်းၵဵပ်းသိုၵ်း ႁႃထွၵ်ႇႁႃတဝ် ၺွပ်းဢဝ်ၵူၼ်းၸၢႆး ၵႂႃႇႁဵတ်းသိုၵ်းၶဝ် ၵူႈဝၼ်းဝၼ်းၼႆႉ ႁဵတ်းသင် RCSS ႁဝ်းၶႃႈ ပေႉတူၺ်းလႆႈ ပေႉႁဵတ်းလႆႈၶႃႈၼေႃႈ။ ဝၢၼ်ႈႁဝ်းၶႃႈၼႆႉ ပေႃးတေႁၢမ်းယဝ်ႉၶႃႈဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၵဝ်ၶႃႈပဵၼ်ၵူၼ်းမိူင်းၵေႃႈ ၵဝ်ၶႃႈယိၼ်းၸဵပ်းတႄႉတႄႉၶႃႈၼႆႉ ၼႃႈ၊ ၵဝ်ၶႃႈယိၼ်းၸဵပ်းတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈၵႂႃႇၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈဝူၼ်ႉလႆႈ ႁင်းၵူၺ်းဢမ်ႇၸႂ်ႈ။ ပေႃးၵူၼ်းမိူင်းဢမ်ႇလၢတ်ႈ ပေႃးၵူၼ်းမိူင်းဢမ်ႇတုၵ်းယွၼ်းၼႆ ၵဝ်ၶႃႈတိုၼ်းဢမ်ႇႁတ်း။ ဢၼ်ဢမ်ႇႁတ်း ဢၼ်ဝႃႈၼႆႉ ၵွပ်ႈပိူဝ်ႈဝႃႈ တႃၵဝ်ၶႃႈဢမ်ႇလႆႈယူႇဝႆႉၵူႈတီႈ။ တႃၵဝ်ၶႃႈဢမ်ႇၸႂ်ႈတႃၸဝ်ႈထွတ်ႈၸဝ်ႈမျၢတ်ႈ ဢၼ်ၵႂႃႇႁၼ်လႆႈၸွမ်းၵူႈၸွၵ်းၵူႈၸဵင်ႇ။ ၵွပ်ႈပိူဝ်ႈဝႃႈ တႃၵူၼ်းဢွၵ်ႇၶၢဝ်ႇၼႆႉ မၼ်းမီးၵူႈႁူးၵူႈတၢင်း၊ မၼ်းဢမ်ႇမီးလုၵ်ႈလဵဝ်ၶႃႈဢေႃႈ။ ပီႈၼွင်ႉၶဝ်ဝူၼ်ႉတူၺ်းၶႃႈ။ ၼႂ်းထုင်ႉမိူင်းပဵင်းႁဝ်းၶႃႈၼႆႉ ၶဝ်ႈသၢၼ်ၵေႃႈယွၼ်း ႁူဝ်ႁဵင်ထူင်မၼ်း၊ ၵႃးၵေႃႈယွၼ်း လူတ်ႉၵေႃႈယွၼ်း ၵူႈဝၼ်း၊ ၼမ်ႉမၼ်းၵႃး ၼမ်ႉမၼ်းလူတ်ႉၵေႃႈ ႁႂ်ႈၸဝ်ႈမၼ်းသႂ်ႇမႃးပၼ်တဵမ်တဵမ် ႁဵတ်းၼၼ်ယူႇၵူႈဝၼ်း။ ၶၢဝ်းတၢင်း 2 ပီ ၶၢဝ်းတၢင်း 2 ပီပၢႆယဝ်ႉၶႃႈ။ ၵႃးတၢင်ႇၶဝ်ႈၶႄႇ ဢွၵ်ႇၵေႃႈ ယွၼ်းၶွၼ်ႇမၼ်း ၼိုင်ႈလမ်း ႁူၵ်း ယွၼ်းၼွမ်းၶႃႈၼေႃႈ 60,000 ပျႃး လႆႈသႂ်ႇၸွမ်းၵူႈၵမ်းၶႃႈယဝ်ႉ။ ၵူၼ်းမိူင်းၼႆႉ ၵိၼ်းၸႂ်တၢၼ်ႇၼႃႇယဝ်ႉ။ တေႁဵတ်းၸိူင်ႉႁိုဝ်ယူႇ တေႁဵတ်းၸိူင်ႉႁိုဝ်ၵိၼ်။ ဢၼ်ၽုၵ်ႇဝႆႉၼိူဝ်လိၼ်ၶမ်ႈၽွင်ႈ တမ်ႉပႆႇလႆႈဢဝ် ပေႃးလူဝ်ႇလႆႈပၢႆႈ ပေႃးလူဝ်ႇလႆႈပႅတ်ႈယူႇၼႆႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တေဢဝ်သင်ၵိၼ်ၶႃႈ။ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၵွတ်ႇ ဢမ်ႇတၢႆ ဢမ်ႇၽၢၼ်ၼၼ်ႉ တေယူႇတီႈလႂ်ၶႃႈ။ ဢၼ်ၼႆႉၶႃႈၼႃႇ တွင်ႈယိၼ်းလီၶေႃးၶူမ် တွင်ႈယိၼ်းလီၸဵပ်းၸႂ်ၶႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉၶႃႈၼႃႇ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈတုၵ်ႉၶဢိူဝ်ႈ ၵဝ်ၶႃႈၺႃးၶဝ်ထုၵ်ႇဝိပ်ႇငႅၼ်းဢိူဝ်ႈၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ၵဝ်ၶႃႈပဵၼ်တႃႉၵႆႇၶိုၼ်းၸမ်ႈၼႃႈလႄႈ ၵဝ်ၶႃႈဝူၼ်ႉႁၼ်ဝႃႈ ၸႃႉဢၼ်ပိူၼ်ႈတုၵ်ႉၶၼၼ်ႉၵေႃႈ တေမိူၼ်ၵဝ်ၶႃႈတုၵ်ႉၶ၊ ပိူၼ်ႈတူၵ်းတၢင်းယၢပ်ႇၽိုတ်ႇၼၼ်ႉၵေႃႈ မိူၼ်ၵဝ်ၶႃႈတူၵ်းတၢင်းယၢပ်ႇၽိုတ်ႇ ဢၼ်ၼႆႉၶႃႈဢေႃႈ ပီႈၼွင်ႉၶဝ်။ ဝၢၼ်ႈၼႃးပုင်ႇ ဝၢၼ်ႈၼမ်ႉၶူၵ်ႉ ဝၢၼ်ႈၵေးတေႃႇ ဝၢၼ်ႈဢေႃႇ ဝၢၼ်ႈႁႆႈၶႆး တီႉၵႂႃႇၵူၼ်းဝၢၼ်ႈယဝ်ႉ ၶဝ် တီႉၵႂႃႇၵူၼ်းဝၢၼ်ႈယဝ်ႉၶႃႈ။ တီႉလႆႈၸွမ်းတၢင်းၵေႃႈ ပႃးတင်းမူတ်း 40 ၵေႃႉပၢႆ ဢၼ်ၶဝ်တီႉၵႂႃႇ ၵူၼ်းထဝ်ႈဢႃႇယု 50 ပၢႆ 60 ပၢႆၵေႃႈ ပႃးၶႃႈ။ ဝၢၼ်ႈၸႃႉၼႆႉ ပဵၼ်ၸႄႈဝဵင်းႁူဝ်ပူင်းတင်းမူတ်းၶႃႈဢေႃႈ။ ပဵၼ်ၸိူင်ႉၶႃႈ။ ဢၼ်ၼႆႉ ၽၢႆႇ RCSS ၶဝ်တေၵွတ်ႇၵႆႇပႂ်ႉတူၺ်းၵူၼ်းမိူင်း ထုၵ်ႇဝိပ်ႇငႅၼ်းႁဵတ်းၼႆၶႃႈၼႄႇ။ ဢမ်ႇၼၼ် တေၵႂႃႇၶၢႆႉပႅတ်ႈတီႈယူႇၸႄႈဝဵင်းၼႄႇ။ ဢၼ်ၼႆႉၶႃႈဢေႃႈ ၼႃႇ ဢၼ်ၼႆႉၶႃႈ မီးသွင်လွင်ႈၼႆႉၵူၺ်း။ တေၵွတ်ႇၵႆႇပႂ်ႉတူၺ်းႁိုဝ် ဢမ်ႇၼၼ် တေၵႂႃႇဝွတ်ႇပႅတ်ႈ ပတ်းပႅတ်ႈႁွႆးတိၼ် ၸဝ်ႈၸႄႈဝဵင်း ဢၼ်ဢွၼ်ႁူဝ်ထူဝ်းၼႃႈႁဵတ်းယူႇၼၼ်ႉႁိုဝ်ၼႆ ဢၼ်ၼႆႉယူႇတီႈၸုမ်း RCSS ၶဝ်တူၺ်းႁၼ် ဢီးလူထိုင်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၵူၺ်းဢႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၵူၼ်းမိူင်းမိုၼ်းတႃဢႃႈပၢၵ်ႇလႄႈ တိုၵ်ႉလၢတ်ႈဝႃႈပဵၼ်တႆးယူႇၼႆႉၼႆ ၵွပ်ႈမိုၼ်းတႃႁၼ်ၼႂ်းၸုမ်း RCSS ၵူၺ်းၶႃႈ ၼႃႇ။ ဢွၵ်ႇပၼ်ၶၢဝ်ႇၶႃႈ ပီႈၸၢႆးဝၼ်း ၶွပ်ႈၸႂ်ယႂ်ႇၼမ်ၶႃႈ။ ၵူၼ်းပိုၼ်ႉတီႈ ပွင်ႉၶၢင်ႁႅင်းၼႃႇယဝ်ႉၶႃႈ။ ၶၢၼ်ၸႂ်ယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈမိုၼ်းတႃႁၼ်ၽႂ်။ ပိုင်ႈဢိင်ဢၵူဝ်း ၸၢႆးဝၼ်းႁဝ်းၶႃႈ ဢွၵ်ႇၶၢဝ်ႇပၼ် ၼင်ႇႁိုဝ် ၽူႈယႂ်ႇၵူၼ်းလူင် ဢၼ်မီးၸႂ်မႅတ်ႉတႃႇ ဢီးလူၼိူဝ်ႁဝ်းၶႃႈၵူၼ်းမိူင်း တေၶဝ်ႈမႃးၸွႆႈထႅမ်လႄႈ တေၶဝ်ႈမႃးပဵၼ် ဢၼ်ႁႄႉၵင်ႈပၼ်ႁဝ်းၶႃႈၵူၼ်းမိူင်း ႁႂ်ႈပေႃးလႆႈယူႇသႃႇလူမ်ၸႂ်ၵႂႃႇၼၼ်ႉၵေႃႈ ပိုင်ႈဢိင်ဢၵူဝ်းၸၢႆးဝၼ်း လၢတ်ႈပၼ်ဢိတ်းၼိုင်ႈၶႃႈ။ ယိၼ်းၸူမ်းၶႃႈ။ ပဵၼ်ၸိူင်ႉႁိုဝ် ပေႃးႁဝ်းၶႃႈ လၢတ်ႈၵႂႃႇလၢတ်ႈမႃး သမ်ႉပဵၼ်တၢင်းၽိတ်းႁဝ်းၶႃႈထႅင်ႈ ၸိူဝ်းၼႆႉ။ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယႃႇ ၵူၺ်းၵႃႈ ပုၼ်ႈတႃႇဝႃႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ လႄႈ ၵႂၢမ်းလၢတ်ႈ ဢၼ်ႁဝ်းၶႃႈလၢတ်ႈယူႇၼႆႉ မၼ်းပဵၼ်လွင်ႈဢၼ် ၵူၼ်းမိူင်းႁဝ်းၶႃႈ တေလႆႈမီး တေလႆႈၶတ်းၸႂ် တေလႆႈႁူႉႁၼ် တေလႆႈပွင်ႇလႅင်း ၶေႃႈၵႂၢမ်းဢၼ်ႁဝ်းၶႃႈပဵၼ်မႃး လႄႈ လႆႈႁဵတ်းသၢင်ႈၵႂႃႇၸိူဝ်းၼၼ်ႉ ၸွမ်းၵၼ်ၶႃႈ ၼႃႇ။ ၵမ်းၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်လႃႇၼႆ ပေႃးႁဝ်းၶႃႈပႆႇႁူႉတီႈပွင်ႇမၼ်း ၼႂ်းၶၢဝ်းယၢမ်းဢၼ်ႁဝ်းၶႃႈ မိုၼ်းတႃႁၼ် ၵေႃႉၼိုင်ႈလႄႈၵေႃႉၼိုင်ႈ ၵေႃႉၼိုင်ႈလႄႈၵေႃႉၼိုင်ႈ ၸုမ်းၼိုင်ႈလႄႈၸုမ်းၼိုင်ႈ ႁဵတ်းလီတေႃႇႁဝ်းၶႃႈၼၼ်ႉၼႆႉ ၵေႃႈမုင်ႈမွင်းၶဝ် ႁဝ်းၶႃႈၵူၼ်းမိူင်းတႄႉ။ ၸုမ်းဢၼ်ႁဵတ်းလီၼၼ်ႉ ႁဝ်းၶႃႈမုင်ႈမွင်း၊ ၸုမ်းဢၼ်ႁဵတ်းမိူၵ်ႈၼၼ်ႉ ႁဝ်းၶႃႈသူးတွင်း ႁႂ်ႈမၼ်းၸဵဝ်းထူပ်းၽေး လွင်ႈဢၼ်ဢမ်ႇသၢင်ႇထုၵ်ႇၼၼ်ႉ ၶၼ်ၶၼ်ၽႂ်းၽႂ်း ၸိူင်ႉၼၼ်ၶႃႈ။ ၽူႈၼမ်းၸိူဝ်ႉၶိူဝ်းပိူၼ်ႈၼၼ်ႉ မႃးတႃႇၵႅတ်ႇၶႄၸိူဝ်ႉၶိူဝ်းၶဝ်၊ ၽူႈၼမ်း SSPP သမ်ႉၶိုၼ်းႁႅမ်တၢႆ တႆးႁွင်ႉပိူၼ်ႈမႃး သမ်လၢႆ ယိင်းသၢဝ်လုၵ်ႈမေးတႆး။ ပဵၼ်ၸိူင်ႉႁိုဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းလၢတ်ႈၶၢဝ်ႇၵႂႃႇႁႄႉၼႆ ၵူၼ်းလူင်ႁိုဝ် ဢမ်ႇၼၼ် ၵူၼ်းထဝ်ႈၵူၼ်းၵႄႇၶဝ် ဢၼ်ပဵၼ်ၽၢႆႇႁူဝ်ၼႃႈမုၵ်ႉၸုမ်းဢၢႆႈၶဵဝ်ၶဝ်ၼၼ်ႉ ဢမ်ႇယိၼ်းလီဢၢႆဢိတ်းၶႃႈတေႃႈ။ ဢမ်ႇမီးဢဝ်ၶႃႈယဝ်ႉ တၢင်းဢၢႆၶႃႈၼေႃႈ။ ၼင်ၼႃႈၼႆႉတႄႉ ၶႂ်ႈၼင်ႁႂ်ႈၼႃႈ ၶႂ်ႈၼၢႆၼင်သူၼ်ႈတိၼ်ၵႂႃႇယဝ်ႉၶႃႈၼေႃႈ။ ၶႃႈႁဝ်းဝူၼ်ႉတူၺ်းတႄႉၼႆ။ မိူၼ်ၸိူင်ႉၼင်ႇ ဢၼ်တီႈၼႂ်းမိူင်းတႆး မိူင်းမၢၼ်ႈ ဢၼ်မိၼ်းဢွင်ႇလၢင်ႇ ၵႂႃႇႁူပ်ႉထူပ်း လူင်ပွင်ၸိုင်ႈမိူင်းၶႄႇၼၼ်ႉ သိုၵ်းၶႄႇၶဝ် သူင်ႇသိုၵ်းၶႄႇၶဝ် မႃးဢဝ်ႁူမ်ႇလူမ်ႈပၼ် ႁူင်းၵၢၼ်ပၢႆးမၢၵ်ႈမီး ၸုမ်းလဝ်ႈပၢၼ်ႇၶႄႇၶဝ် ဢၼ်ႁဵတ်းယူႇၼႂ်းမိူင်းတႆး ၸိူဝ်းၼၼ်ႉၼႆႉ ဢၼ်ၼႆႉ ဢမ်ႇႁူႉယူဝ်ႉ SSPP တႄႉ ၶွင်ပိူၼ်ႈၸၢင်ႈဢဝ်လႄႈၼေႃႈ ၵႃႈလႆႈဢဝ်ႁူမ်ႇလူမ်ႈပၼ်ပိူၼ်ႈ ၵႃႈလႆႈပဵၼ်ၶီႈၶႃႈပိူၼ်ႈ ၵႃႈလႆႈႁဵတ်းလွင်ႈဢၼ်ဢမ်ႇထုၵ်ႇၸႂ်ပိူၼ်ႈ ႁဵတ်းၼၼ်ယူႇတိၵ်းတိၵ်းၼၼ်ႉႁေ ႁဝ်းၶႃႈၼႆႉ ပေႃးႁဝ်းမႃးတူၺ်း ၸွမ်းငဝ်းလၢႆးၸိူင်ႉႁိုဝ်ၸိူင်ႉၼၼ် ဢၼ်ၼႆႉတႄႉ ၶႂ်ႈဝႃႈ SSPP ၼၼ်ႉ ပဵၼ်ၵူၼ်းၶၢႆၵိၼ်ဝၢၼ်ႈၵိၼ်မိူင်းၶႃႈ ၼႂ်းဝၼ်းၼၼ်ႉၼႆႉ။ ဢမ်ႇၸႂ်ႈၸႃႉ ဢၼ်ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ဢၢႆႈလွႆၶေႃ ဢၢႆႈလွႆၶေႃ သူပ်းယွၼ်ႇမိူၼ်ၶႆႇႁမ်ၼၼ်ႉၶႃႈၼေႃႈ။ လၢတ်ႈဝႃႈ ပႅတ်ႇမိူင်း ပၢႆႈဝၢၼ်ႈပၢႆႈမိူင်း ဝႃႈၼၼ် မၼ်းၸႂ်ႈလွင်ႈတႄႉ။ ၵူၺ်းၵႃႈ ဢၼ်မၼ်းလၢတ်ႈယူႇၼႆႉၵေႃႈ မၼ်းၵေႃႈတေၼႅင်ႈၸႂ်မၼ်းၶိုၼ်းယူႇ မၢင်လွင်ႈမၢင်မဵဝ်းၼႆႉၶႃႈၼႃႇ။ မၢင်လွင်ႈမၢင်မဵဝ်းၼႆႉ မၼ်းတေၵေႃႈၼႅင်ႈၸႂ်မၼ်းၶိုၼ်းယူႇ။ ၵူၺ်းၵႃႈဝႃႈ မၼ်းၸၢင်ႈႁိုဝ်ၶႃႈလႄႈ လၢတ်ႈၵေႃႈတၢႆ ဢမ်ႇလၢတ်ႈၵေႃႈတၢႆၼႆႉ မၼ်းၵႃႈလႆႈလၢတ်ႈၼၼ်ႉၶႃႈ။ မၼ်းလူဝ်ႇလႆႈဢဝ်သၢႆၸႂ်မၼ်းလွတ်ႈ ႁႂ်ႈမၼ်းယူႇလႆႈယူႇၸွမ်းမေးမၼ်း ယူႇၸွမ်းလုၵ်ႈၸွမ်းလၢင်းမၼ်း ၵႂႃႇႁဵတ်းၸိူင်ႉၼၼ်ၵူၺ်း ၼႂ်းဝၼ်းမိူဝ်ႈၼႆႉၼႃႇ။ ဢၼ်ၼႆႉၵေႃႈ ပဵၼ် SSPP သွၼ်ပၼ်မႃးၵေႃႈၼႆၼႃႇ။ ဢၼ်ၼႆႉၵေႃႈ ယွၼ်းၶႂၢင်ႉ ၸဝ်ႈၶွင်တႅမ်ႈတၢင်ႇၶၢဝ်ႇၼၼ်ႉၶႃႈၼေႃႈ။ ငဝ်းလႅင်းႁုၼ်ႈမႂ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄႁႃႉ ဢမ်ႇၽတ်းႁေႃးၼႄႁႃႉ ၼႆလီၶႃႈၼႄႇၼႄႇ။ ပေႃးႁဝ်းၶႃႈမႃးတူၺ်း ၸွမ်းငဝ်းဢၼ်ပဵၼ်တႄႉမီးတႄႉၼၼ်ႉၶႃႈၼေႃႈ။ ဢၼ်ၼႆႉတႄႉ ၸင်ႇၵွႆႈမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇ ဝၼ်းတၢင်းၼႃႈၶႃႈၼေႃႈ။ ၽႂ်ပေႉမၼ်းယူႇ ဢၼ်ဝႃႈၼၼ်ႉၼႃႇၼေႃႈ။ ၼႂ်းဝၼ်းမိူဝ်ႈၼႆႉ RCSS တေပေႉပိူၼ်ႈႁႃႉၼႆ ၶႃႈႁဝ်းဢမ်ႇၸၢင်ႈတွပ်ႇလႆႈၶႃႈၼႃႇ။ ၶႃႈႁဝ်းဢမ်ႇတွပ်ႇလႆႈၶႃႈ။ ဢၼ်ၼႆႉၵေႃႈ မႃးထႅင်ႈလိၵ်ႈမၢၼ်ႈၼႆႉတႄႉ ႁဝ်းၵေႃႈ ဢမ်ႇႁူႉတီႈပွင်ႇမၼ်းၼေႃႈၶႃႈၼႃႇ။ ဢေႃႈၶႃႈ မိူဝ်ႈၼႆႉၵေႃႈ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈၼေႃႈ။